မႂ်ႇသုင်ၶႃႈ တုင်းတၵ်ႉမႂ်ႇသုင် ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းၶဝ် တင်းမူတ်းတင်းသဵင်ႈယူႇၶႃႈ။ မိူဝ်ႈၼႆႉၵေႃႈ တူၵ်းၺႃးၼႂ်းဝၼ်းထီႉ 6 လိူၼ်ထီႉ 10 ပီ 2025 ၶၢဝ်းယၢမ်းဝၢႆးဝၼ်း။ မိူဝ်ႈၼႆႉၵေႃႈ တေမီးတင်းၶၢဝ်ႇငၢဝ်း သိုၵ်းမၢၼ်ႈဢဝ်မၢၵ်ႇပွႆႇသႂ်ႇ ႁိူၼ်းယေးၵူၼ်းမိူင်း လူႉၵွႆတင်းၼမ်။ ၽွင်းဝၼ်းၽိတ်ႈ တေဢွၵ်ႇဝႃႇၼႆႉ ႁိူဝ်းမိၼ်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇသႂ်ႇ ၼႂ်းၵၢင်ဝဵင်းၼမ်ႉတူႈ ႁိူၼ်းယေးလူႉၵွႆတင်းၼမ် ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းထီႉ 6 လိူၼ်ဢွၵ်ႇထူဝ်ႇပႃႇ 2025 မိူဝ်ႈၼႆႉ ၼႂ်းဝၼ်းၽိတ်ႈ တေဢွၵ်ႇဝႃႇ ယၢမ်းၵၢင်ၼႂ် 7 မူင်း 30 ပၢႆၼၼ်ႉ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်တိုၵ်း ၶဝ်ႈပွႆႇမၢၵ်ႇလူင်းသႂ်ႇ တီႈၵၢင်ဝဵင်းၼမ်ႉတူႈသေ ႁဵတ်းႁႂ်ႈႁိူၼ်းယေးၵူၼ်းမိူင်း လႆႈလူႉၵွႆယွၵ်ႇယွႆႈၵႂႃႇ တင်းၼမ်တင်းလၢႆ ဝႃႈၼႆယဝ်ႉ။ ယွၼ်ႉထုၵ်ႇႁိူဝ်းမိၼ်ပွႆႇမၢၵ်ႇသႂ်ႇလႄႈ လႆႈႁူႉဝႃႈ ႁဵတ်းႁႂ်ႈတီႈယူႇတၼ်းသဝ်း ႁိူၼ်းယေးၵူၼ်းမိူင်း ၸဵတ်းလင် လႆႈလူႉၵွႆၵႂႃႇ တင်းမူတ်းသေဢမ်ႇၵႃး လင်ႁိူၼ်းၵူၼ်းမွၵ်ႈ 10 လင် လႆႈတုမ်ႉတိူဝ်ႉလူႉၵွႆပႃး ဢိတ်းဢီႈ။ ယဝ်ႉၵေႃႈ လႆႈႁူႉဝႃႈ မႄႈထဝ်ႈၵေႃႉၼိုင်ႈ လႆႈမၢတ်ႇၸဵပ်း ဢိတ်းဢွတ်းဝႆႉ ယွၼ်ႉသိုၵ်းမၢၼ်ႈ ၵႆႉၵႆႉပွႆႇမၢၵ်ႇသႂ်ႇသေ ၵူၼ်းမိူင်း ၵမ်ႈပႃႈၼမ် လႆႈဢွၼ်ၵၼ်ငိူင်ႉၶၢႆႉ ပၢႆႈၵႂႃႇႁႃသွၼ်ႈယူႇဝႆႉၸွမ်း ဢွင်ႈ လွတ်ႈၽေး ၸွမ်းဝတ်ႉၵျွင်းမုၼ်ၸဝ်ႈ ၸဵမ်မိူဝ်ႈႁိူဝ်းမိၼ် ၶိုၼ်းတေၸၢမ်းမႃးပွႆႇသႂ်ႇၼၼ်ႉယဝ်ႉလႄႈ လွင်ႈၵူၼ်းတုမ်ႉတိူဝ်ႉတႄႉ ဢမ်ႇပေႃးမီးၼႆယဝ်ႉ။ ၼွၵ်ႈလိူဝ်သေၼၼ်ႉၵေႃႈ ယၢမ်းၵၢင်ၼႂ် မွၵ်ႈ 7 မူင်း 40 ၼႆႉ ၵူၺ်းၼင်ႇၵဝ်ႇ တၢင်းဝဵင်းသီႇပေႃႉၼႆႉၵေႃႈ ၺႃးႁိူဝ်းမိၼ်သိုၵ်းမၢၼ်ႈ ၶဝ်ပွႆႇမၢၵ်ႇလူင်းသႂ်ႇထႅင်ႈၼႆသေတႃႉ ၵူၺ်းၵႃႈ ဢွင်ႈတီႈမၼ်းလႄႈ လၢႆးႁူဝ်ယွႆႈမၼ်းတႄႉ ဢမ်ႇပႆႇလႆႈႁူႉၸွမ်း ဝႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇ ယၢမ်းၵၢင်ၼႂ် 7 မူင်း 15 မိၼိတ်ႉၼၼ်ႉၵေႃႈ ႁိူဝ်းမိၼ်ၶဝ်ႈပွႆႇမၢၵ်ႇလူင်းသႂ်ႇ ပွႆႇမၢၵ်ႇသႂ်ႇတီႈပွၵ်ႉ 8 ဝဵင်းၼမ်ႉတူႈ ဢၼ်ၵူၼ်းၵိုၼ်းၶွၼ်ႈၼမ်ၼၼ်ႉသေ ႁဵတ်းႁႂ်ႈမီးၵူၼ်းတၢႆသီႇၵေႃႉလႄႈ မၢတ်ႇၸဵပ်းႁူၵ်းၵေႃႉၼႆယဝ်ႉ။ ဢေႃႈၶႃႈ ႁိူဝ်းမိၼ်တပ်ႉသိုၵ်းမၢၼ်ႈ မိူဝ်းပွႆႇမၢၵ်ႇသႂ်ႇတၢင်းလွႆယဵၼ်။ မိူဝ်ႈဝႃးၼႆႉ တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ် ၶဝ်ႈမိူဝ်းပွႆႇမၢၵ်ႇသႂ်ႇတၢင်းထုင်ႉလွႆယဵၼ် ဢိူင်ႇတေႃႉသၢင်ႇ ၸႄႈဝဵင်းၵျွၵ်ႉမႄး ၸိူဝ်းပိုၼ်ႉတီႈ ဢၼ်မီးတပ်ႉပၢင်သဝ်းသိုၵ်းတႆးယူႇဝႆႉၼၼ်ႉၼႆလႄႈ ၸႄႈဝဵင်းမိူင်းလူင် ၸိုင်ႈတႆးပွတ်းႁွင်ႇ လႅင်ႈၶၢဝ်ႇပိုၼ်ႉတီႈ လၢတ်ႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႈပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ဝၼ်းထီႉ 5 လိူၼ်ထီႉ 10 ပီ 2025 မိူဝ်ႈၼႆႉ ယၢမ်းဝၢႆးဝၼ်း မွၵ်ႈ 3 မူင်း လႆႈႁၼ်ႁိူဝ်းမိၼ်သိုၵ်းမၢၼ်ႈ ပၼ်ႇၵႂႃႇပၼ်ႇမႃး တၢင်းသၢႆတေႃႉသၢင်ႇ မိူင်းၵုင်းၼႆဢေႃႈ။ ယူႇၵမ်းၼိုင်ႈၵေႃႈ တၢင်းလွႆယဵၼ်ၼၼ်ႉ ငိၼ်းသဵင်မၢၵ်ႇတႅၵ်ႇယူႇၵမ်းၼိုင်ႈ။ ႁိူဝ်းမိၼ်ၼႆႉ ပဵၼ်ႁိူဝ်းမိၼ်သႅၼ်း ၵႅတ်ႉၾၢႆႇတႃႇ လုၵ်ႈဢွၼ်ႇဝၢတ်ႈႁဝ်းလၢတ်ႈဝႃႈ ၵႂႃႇပွႆႇမၢၵ်ႇလူင်းသႂ်ႇတီႈလွႆယဵၼ်ၼၼ်ႉ သွင်လုၵ်ႈၼႆဢေႃႈ။ တီႈၸိူဝ်းၼၼ်ႉသမ်ႉ မီးတပ်ႉပၢင်သဝ်းသိုၵ်းတႆး SSPP ပၵ်းယူႇဝႆႉၼႆၶႃႈ ဝႃႈၼႆ။ ယဝ်ႉၵေႃႈ သိုပ်ႇလၢတ်ႈၼႄထႅင်ႈဝႃႈ မၢၵ်ႇႁိူဝ်းမိၼ်ၵႂႃႇပွႆႇလူင်းသႂ်ႇသွင်လုၵ်ႈၼၼ်ႉ တႅၵ်ႇလုၵ်ႈၼိုင်ႈၵူၺ်း တူၵ်းတႅၵ်ႇၸွမ်းတၢပ်ႈလွႆၵူၺ်းလႄႈ ဢမ်ႇတိူဝ်ႉၽႂ်ၼႆၶႃႈ။ ယဝ်ႉဝၢႆးၼၼ်ႉ ဢမ်ႇႁိုင် ၶိုၼ်းၵႂႃႇပွႆႇသႂ်ႇထႅင်ႈ တၢင်းမိူင်းလူင်ၼၼ်ႉ သွင်လုၵ်ႈဢေႃႈ။ ၼၼ်ႉတႄႉ ဢမ်ႇပႆႇလႆႈႁူႉ လွင်ႈႁူဝ်ယွႆႈမၼ်းၶႃႈ။ ၸိူဝ်းလွႆယဵၼ်ၼၼ်ႉတႄႉ သိုၵ်းမၢၼ်ႈတေထၢင်ႇဝႃႈ မီးတပ်ႉသိုၵ်းလွႆၶဝ်ယူႇဝႆႉၼႆ ၸင်ႇလႆႈဢဝ်ႁိူဝ်းမိၼ်မႃးပွႆႇမၢၵ်ႇ လၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉတႄႉ လႅင်ႈၶၢဝ်ႇသိုၵ်းတႆး ၼႂ်းပိုၼ်ႉတီႈၵေႃႈ ဢမ်ႇပႆႇႁၼ်လၢတ်ႈသင်ဝႆႉလႄႈ ယူႇတီႈၽူႈသိုဝ်ႇၶၢဝ်ႇၵေႃႈ ဢမ်ႇပႆႇၸၢင်ႈမၵ်းမၼ်ႈပၼ်လႆႈ တဵမ်ထူၼ်ႈၼင်ႇၵဝ်ႇၶႃႈ။ လႆႈႁူႉၸွမ်းလႅင်ႈၶၢဝ်ႇပိုၼ်ႉတီႈ လၢတ်ႈၼႄမႃး မီးၼင်ႇၼႆၵူၺ်း။ ၼွၵ်ႈလိူဝ်သေၼၼ်ႉၵေႃႈ ယၢမ်းလဵဝ်ၼႆႉ တပ်ႉသိုၵ်းမၢၼ်ႈ ဢၼ်သိမ်းဢဝ်ထႅင်ႈဝဵင်းသီႇပေႃႉသေ တႃႇပိုတ်ႇတၢင်းပၼ်ငႃးသိုၵ်းၶဝ် ထူဝ်းသိုၵ်းၶဝ်ၵႂႃႇၼၼ်ႉၵေႃႈ ဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇသႂ်ႇ ၸွမ်းသဵၼ်ႈတၢင်း ၼႂ်းၵႄႈၵၢင်ၵျွၵ်ႉမႄး သီႇပေႃႉ ႁၢဝ်ႈႁၢဝ်ႈႁႅင်းႁႅင်းဝႆႉ 3 ဝၼ်းထပ်းၵၼ် လႆႈႁူႉၼင်ႇၼႆဢေႃႈၶႃႈ။ ႁဝ်းမႃးသိုပ်ႇထွမ်ႇၶၢဝ်ႇထႅင်ႈ သိုၵ်းထႆးလႄႈ ၸုမ်းတေႃႉယႃႈမဝ်းၵမ် ပိုတ်းယိုဝ်းၵၼ် တီႈလႅၼ်လိၼ်ထႆး ၼႂ်းပိုၼ်ႉတီႈ တီႈမိူင်းၼႃႉသေ သိမ်းလႆႈယႃႈမႃႉ 400,000 မဵတ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ တပ်ႉပႂ်ႉလႅၼ်ထႆး လႆႈပိုတ်းယိုဝ်းၵၼ်တင်း ၸုမ်းတေႃႉယႃႈမဝ်းၵမ် လၵ်ႉၶဝ်ႈမိူင်းထႆး လႆႈပိုတ်းယိုဝ်းၵၼ် တီႈႁိမ်းလႅၼ်လိၼ် ၼႂ်းပိုၼ်ႉတီႈ ၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ မိူင်းထႆးပွတ်းၼိူဝ်ၼၼ်ႉသေ ၽၢႆႇၸုမ်းတေႃႉယႃႈမဝ်းၵမ် တၢႆၼိုင်ႈၵေႃႉလႄႈ သိမ်းလႆႈယႃႈမႃႉ 400,000 မဵတ်ႉ ဝႃႈၼႆဢေႃႈၶႃႈ။ ဝၼ်းထီႉ 5 လိူၼ်ထီႉ 10 ပီ 2025 မိူဝ်ႈဝႃးၼႆႉ သိုဝ်ႇၶၢဝ်ႇထႆးၶဝ် ၶၢဝ်ႇသူတ်းဢွၵ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 4 လိူၼ်ဢွၵ်ႇထူဝ်ႇပႃႇ မိူဝ်ႈဝႃးၼႆႉ တပ်ႉသိုၵ်းထႆး ဢွၵ်ႇၵႂႃႇလဵပ်ႈယၢမ်း ၵူတ်ႇထတ်းၸွမ်းသဵၼ်ႈတၢင်းပႃႇထိူၼ်ႇ တီႈဝဵင်းဝၢၼ်ႈ ဢႃႇရုၼုထႆး ဢိူင်ႇမိူင်းၼႃႉ ၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇၼၼ်ႉသေ ထိုင်မႃးယၢမ်းၵၢင်ၶမ်ႈ 8 မူင်းၼၼ်ႉ လႆႈႁၼ်ၵူၼ်း ဢၼ်မီးလွင်ႈထၢင်ႇထိူမ်ဝႆႉ မွၵ်ႈသီႇႁႃႈၵေႃႉ မီးပႃးထူင် ပိူဝ်ႉပႃးၸပ်းလင်ဝႆႉလႄႈ ၽၢႆႇသိုၵ်းထႆးၵေႃႈ လႆႈၼႄတူဝ်သေ ယွၼ်းၵူတ်ႇထတ်းၼႆယဝ်ႉ။ ၽွင်းၼၼ်ႉၵူၺ်းၵႃႈ ဢမ်ႇထၢင်ႇသေ ၸုမ်းၵူၼ်းၸိူဝ်းၼၼ်ႉ ဢဝ်ၵွင်ႈ ဢၼ်ဢမ်ႇႁူႉသႅၼ်း ယိုဝ်းသႂ်ႇသိုၵ်းထႆးၶဝ်ဢွၼ်တၢင်းလႄႈ ၸဝ်ႈၼႃႈတီႈသိုၵ်းထႆးၶဝ်ၵေႃႈ လႆႈယိုဝ်းတုမ်ႉတွပ်ႇၶိုၼ်းသေ သွင်ၾၢႆႇလႆႈပိုတ်းယိုဝ်းၵၼ် ႁိုင်ယူႇ 5 မိၼိတ်ႉၼႆယဝ်ႉ။ ဝၢႆးသေသဵင်ၵွင်ႈယဵၼ်ၵႂႃႇယဝ်ႉ တပ်ႉသိုၵ်းထႆးၶဝ်လႆႈ ဢဝ်ႁႅင်းသိုၵ်းၶဝ်ၵုမ်းၵမ်ဝႆႉၼႂ်းပိုၼ်ႉတီႈၼၼ်ႉသေ ၸင်ႇၵွႆႈၶဝ်ႈၵူတ်ႇထတ်းတူၺ်းၸွမ်းဢွင်ႈတီႈႁိမ်းႁွမ်းၼၼ်ႉၼႆယဝ်ႉ။ မိူဝ်ႈၵူတ်ႇထတ်းတူၺ်းၼၼ်ႉ လႆႈႁူႉဝႃႈ မီးၾၢႆႇၸုမ်းၵုၼ်းတေႃႉယႃႈမဝ်းၵမ်ၼၼ်ႉ တၢႆၼိုင်ႈၵေႃႉလႄႈ လႆႈထူပ်းႁၼ်မႅၼ်ႈထူင်ပိူဝ်ႉ ဢၼ်ဢဝ်ထူင်ၵေႃႇၸၢၼ်ႈလတ်းႁဵတ်း ပဵၼ်ထူင်ပိူဝ်ႉၼၼ်ႉသွင်ထူင် တင်းမူတ်းပဵၼ်ယႃႈမႃႉမွၵ်ႈ 400,000 မဵတ်ႉၼၼ်ႉၵေႃႈၼႆယဝ်ႉ။ ဝၢႆးၼၼ်ႉ ၽၢႆႇၸဝ်ႈၼႃႈတီႈသိုၵ်းၶဝ် လႆႈဢဝ်ၶူဝ်းၶွင်ၵၢင်ဢၼ်သိမ်းလႆႈဝႆႉၸိူဝ်းၼၼ်ႉ ၶိုၼ်းသူင်ႇမွပ်ႈပၼ်တီႈႁူင်းပလိၵ်ႈၼႃးဝၢႆသေ ဢဝ်လိူင်ႈၸွမ်းၼင်ႇမၢႆမီႈၼၼ်ႉၵႂႃႇဝႃႈၼႆ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇၶၢဝ်ႇ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇထႅင်ႈ တီႈဝဵင်းသီႇပေႃႉ တိူဝ်ႉသႂ်ႇၵွင်းမူးသိမ်ႇပၢၼ်ၸဝ်ႈၾႃႉတႆး ဢိၵ်ႇတင်းႁိူၼ်းယေးလူႉၵွႆလၢႆလင် ဝႃႈၼႆၶႃႈ။ ဢေႃႈ ပိူၼ်ႈမႃး မိူဝ်ႈဝၼ်းထီႉ 4 လိူၼ်ထီႉ 10 ပီ 2025 ယၢမ်းၵၢင်ၶမ်ႈ မွၵ်ႈ 8 မူင်းၶိုင်ႈ တပ်ႉၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇဝဵင်းသီႇပေႃႉ တိူဝ်ႉသႂ်ႇၵွင်းမူးလႄႈ သိမ်ႇၵျွင်းၽၼ်ႇတႃႇသေဢမ်ႇၵႃး တိူဝ်ႉပႃးႁိူၼ်းယေးၵူၼ်းမိူင်းလူႉၵွႆ လၢႆလၢႆလင်ၼႆယဝ်ႉ။ ၵူၼ်းသီႇပေႃႉဢၼ်တိုၵ်ႉပၢႆႈၽေး လၢတ်ႈတီႈၸုမ်းငဝ်းႁၢင်ႈသဵင်တႆးဝႃႈ ၶမ်ႈဝႃးယၢမ်းၵၢင်ၶမ်ႈ မွၵ်ႈ 8 မူင်းၶိုင်ႈ တပ်ႉၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇတီႈဝဵင်းသီႇပေႃႉ သၢမ်ၵမ်း မၢၵ်ႇလူင်တူၵ်းတႅၵ်ႇႁႃႈလုၵ်ႈ တူၵ်းတီႈႁိမ်းႁူင်းႁဵၼ်းၸၼ်ႉသုင်မၢႆ 2 ပွၵ်ႉၸၢတ်ႈၸု ပွၵ်ႉၵျွင်းၸု ၸဵမ်ၸိူဝ်းၼၼ်ႉၼႆယဝ်ႉ။ ဢၼ်လူႉဢၼ်လႅဝ်တႄႉၸိုင် ၸွမ်းၼင်ႇလႆႈႁူႉၼၼ်ႉ ၵွင်းမူးဢၼ်မီးၼႂ်းဝၢင်းၵျွင်း ၵျွင်းၽၼ်ႇတႃႇလႄႈ သိမ်ႇၽၼ်ႇတႃႇယေးငိုၼ်း ပဵၼ်တီႈၸဝ်ႈၾႃႉမိူင်း မိူဝ်ႈၵွၼ်ႇၶဝ်ဝႆႉၶူဝ်းၶွင်ၽၼ်ႇတႃႇငိုၼ်းတွင်း လႆႈဝႃႈပဵၼ်ၶူဝ်းၵဝ်ႇၶူဝ်းမွၼ်ႇတီႈၼိုင်ႈၼႆယဝ်ႉ။ ၼၼ်ႉသေ ပၢႆဢမ်ႇၵႃး ႁိူၼ်းယေးၵူၼ်းမိူင်းလူႉၵွႆ ဢမ်ႇယွမ်းၸဵတ်းပႅတ်ႇလင် ၵူၼ်းတိူဝ်ႉမၢတ်ႇၸဵပ်းတႄႉဢမ်ႇမီး။ ဝဵင်းသီႇပေႃႉၼႆႉ ပဵၼ်တီႈတပ်ႉသိုၵ်းလွႆၶဝ် တိုၵ်းသိမ်းၵုမ်းၵမ်ဝႆႉသေ တပ်ႉၶွင်ႇသီႇသိုၵ်းမၢၼ်ႈ ၶိုၼ်းပွင်ဢၢၼ်းတိုၵ်းဢဝ်ၶိုၼ်းလႄႈ ၸင်ႇမႃးပွႆႇမၢၵ်ႇတီႈဢၼ်ၶဝ်ၵုမ်းၵမ် ဢၼ်လႆႈလူႉသုမ်းၼႆတႄႉ ပဵၼ်သၢႆၸႂ်လႄႈ ၶူဝ်းၶွင်ႁိူၼ်းယေးၵူၼ်းမိူင်း။ ၼႂ်းဝၼ်းလဵဝ်ၵၼ် ဝၼ်းထီႉ 4 ၼႆႉၵူၺ်းၼင်ႇၵဝ်ႇ ဝၢၼ်ႈၸႄႈတူၼ်ႁူင်း ၸႄႈဝဵင်းၼမ်ႉသၼ်ႇ တႅၼ်းသိုၵ်းလွႆၽွင်းငမ်းၼၼ်ႉၵေႃႈ ၺႃးဢဝ်ႁိူဝ်းမိၼ်ပွႆႇမၢၵ်ႇလႄႈ ႁိူၼ်းယေးလူႉၵွႆလၢႆလင် ပၢႆဢမ်ႇၵႃး လုၵ်ႈဢွၼ်ႇသွင်ၵေႃႉလႄႈ လူႉတၢႆ ၵူၼ်းတိူဝ်ႉမၢတ်ႇၸဵပ်းၵေႃႈ မီးၵဝ်ႈၵေႃႉၼႆယဝ်ႉ။ ဢေႃႈၶႃႈ ယိၼ်းၸူမ်းၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းႁဝ်းၶဝ် ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။